ၶႃႈတေၵႂႃႇႁႃၶဝ်ၸိူဝ်းၼႆႉ တီႈၵျႃႉႁဵဝ်ၶဝ်ၼၼ်ႉၵေႃႈ ဢမ်ႇႁူႉ။ ၼၼ်ႉ ပေႃႈၶဝ်ၵေႃႈ ၸင်ႇလၢတ်ႈတီႈမၼ်းၼၢင်းဝႃႈ ပေႃးမႂ်းၵႂႃႇႁႃပေႃႈလဵင်ႉယုင်ၵေႃႉၼၼ်ႉလႆႈၼႆၵေႃႈ ဢဝ်တီႈၵိုတ်းလိုဝ်ႈလွင်ႈမၢၼ်ႈၼင်ႇၼႆ ပူၼ်ႉၽၢၼ်ၼၼ်ႉၵူၺ်း။ လွင်ႈၼႆႉတႄႉ မႂ်းၶပ်ႉၶိုင်ဢဝ်လႃႈ ၽႂ်ၽူႈၺွပ်းၽူႈၸၢႆးလႄႈ။ ၼၢင်းၵေႃႈတႄႉဝႃႈ တမ်းၸႂ်လႃႈၶႃႈပေႃႈဢိူၺ်း။ သေ မၼ်းၼၢင်းၵေႃႈ ၸင်ႇလႆႈပႆမႃးတီႈႁူင်းၵၢၼ် တီႈမၼ်းၼၢင်းလၢတ်ႈထိုင်ယူႇၼၼ်ႉ။ ယၢမ်းၼၼ်ႉ ၵူၼ်းပၼ်ႁႅင်းမၼ်းၼၢင်းၵေႃႈ မီးတင်းၼမ်တင်းလၢႆသေ ႁႄႇလူဝ်ႇ ပၼ်ႁႅင်းၶုၼ်ယိင်း ၸိုဝ်ႈသဵင်ယႂ်ႇ။ ၽူႈၸၢႆးၵေႃႉပဵၼ်ပေႃႈလဵင်ႉလူင်တီႈၼႆႈၼၼ်ႉၵေႃႈ ၸင်ႇလႆႈႁၼ်မႅၼ်ႈမၼ်းၼၢင်းသေ တွၼ်ႈတႃႇမၼ်းၼၢင်းလႆႈမႃးပျႃးၼႃႈပျႃးပျႃးမၼ်းယူႇတီႈၼႆႈၼၼ်ႉၼႃႇၼေႃႈ။ သႅၵ်ႇႁဵတ်းၼၼ်ၼႃႇ ႁဝ်းၼႆႉႁၢင်ႈလီႁႄႉပိူၼ်ႈၼႆဝႃႈၼၼ် ထွမ်ႇၶႂ်ႈဝႃႈတႄႉ။ ယၢမ်းၼင်ႇၼၼ် မၼ်းတၼ်းႁၼ်တၢင်းလင်မၼ်းၵူၺ်းလႄႈ ႁိူဝ်ႉ ၼၼ်ႉပဵၼ်ၽႂ်ၼၼ်ႉမႃး။ ယၢမ်းၼၼ်ႉ ၽူႈယိင်းၵေႃႉၼႆႉ ႁိမ်းၶၢင်ႈမၼ်းၼၼ်ႉ ၸင်ႇလၢတ်ႈဝႃႈ သဝ်ပဵၼ်ၸဝ်ႈၶွင်ႁူင်းၵၢၼ်တီႈၼႆႈၼၼ်ႉ ၶဝ်ပဵၼ်ၽူႈပၼ်ႁႅင်းသူၵေႃႉၼိုင်ႈ ၵဝ်ယဝ်ႉထၢင်ႇတႄႉ။ ယၢမ်းၼင်ႇၼၼ် ၸင်ႇလႆႈတတ်းမႃးတီႈၼၢင်းသိူဝ်းမၼ်း ဢၼ်တိုၵ်ႉမႃးႁဵတ်းၵၢၼ်တီႈႁူင်းၵၢၼ်တီႈၼႆႈၼၼ်ႉၼင်ႇၵဝ်ႇ။ ၶီႈယဝ်ႉ တူၵ်းလိုၼ်းယဝ်ႉၼႆႁႃႉ။ မၼ်းၼၢင်းၵေႃႈ ၼႅတ်ႈၵႃႈလီႈၵႃႈတီႈလူင်းမႃးသေ မႃးၽႃႇၺႃးပေႃႈလဵင်ႉလူင်ၶဝ်ၼႆႉ။ ႁိူဝ်ႉ မႂ်းပေႃႈလဵင်ႉလူင် မီးဝႆႉတီႈၼႆႈႁိုဝ်လႃႇ ၼၼ်ႉၵွႆၶီႈယဝ်ႉၵႃႈလႃႇႁႃႉ။ မၼ်းၼၢင်းၵေႃႈ ၸင်ႇဝႃႈ ၵွႆၶီႈယဝ်ႉ မႃးႁဵတ်းၵၢၼ်ဝၼ်းတင်းသုတ်းၵေႃႈ မႃးၺႃးပေႃႈလဵင်ႉယႂ်ႇၸိူင်ႉၼႆတႄႉ သုၵ်ႉသၵ်ႉမူတ်းဢိူဝ်ႈႁႃႉ။ တေႁႃႁွင်ႉသူၶဝ်ႈမႃးႁႃႉ ပၢင်းဢဝ်ၶဝ်ႈမႃးႁႃႉ ၶႂၢင်းပၼ်ဢိတ်းၶႃႈ။ ၶဝ်တင်းသွင်ၵေႃႉ ပႆဢွၵ်ႇလိပ်ႉမႃးၼၼ်ႉၵေႃႈ ႁဵတ်းၵၢၼ်ၶဝ် ပေႃးမႃးႁပ်ႉတွၼ်ႈယူႇ မႂ်ႇသုင်ၶႃႈ ပေႃႈလဵင်ႉႁဝ်းၶႃႈ။ ႁိူဝ်ႉ မၼ်း ၽူႈယိင်းၵေႃႉၼႆႉ ပဵၼ်ၽႂ်ၼၼ်ႉမႃး မႃးႁဵတ်းၵၢၼ်မႂ်ႇႁဝ်းတေႃႈ။ ပေႃႈလဵင်ႉႁဝ်းၼႆႉ ၵူၼ်းမႃးပႃႈလင်တႄႉ ဢမ်ႇၶဝ်ႈလိပ်ႉၸွမ်းၽႂ်ၼႆလႃႇ။ ဝၼ်းမိူဝ်ႈၼႆႉ ၶဝ်ႈလိပ်ႉၸွမ်းၽူႈယိင်းၵေႃႉၼႆႉၼၼ်ႉမႃး ပဵၼ်ၵူၼ်းႁဵတ်းၵၢၼ်မႂ်ႇၼႆ။ မၼ်းၼၢင်းၵေႃႈ ၸင်ႇလႆႈတွင်ႈတၵ်ႉမႂ်ႇသုင် ၵူၼ်းႁဵတ်းၵၢၼ်ၸိူဝ်းၼႆႉ။ မႂ်ႇသုင်ၶႃႈ ၵူႈၵေႃႉ။ ဢေႃႈ မႂ်ႇသုင်မိူၼ်ၵၼ်။ လႆႈႁပ်ႉပုၼ်ႈၽွၼ်းမႃး တႃႇတေသွၼ်ၼႃႈၵၢၼ်သူၼႃႇ ဝၼ်းမိူဝ်ႈၼႆႉ။ မိူဝ်ႈယၢမ်းၼင်ႇၼၼ် ၵူၼ်းႁဵတ်းၵၢၼ်တီႈၼႆႈၵေႃႈ မိူၼ်ႁပ်ႉတွၼ်ႈမၼ်းၼၢင်းလူၺ်ႈလီမိူၼ်ၵၼ်ၼင်ႇၵဝ်ႇ။ ပေႃးမီးဢီႈသင်ၼႆၵေႃႈ မႃးလၢတ်ႈႁဝ်းလႆႈယူႇၼႃႇ။ ၶဝ်ၸိူဝ်းၼႆႉၵေႃႈ ၸင်ႇဢွၼ်ၵၼ်လၢတ်ႈဝႃႈ ႁိူၺ်း သူၼႆႉႁၼ်ၵူၼ်းမႂ်ႇယဝ်ႉၵေႃႈ လိုမ်းပႅတ်ႈၵူၼ်းၵဝ်ႇသေၼႆမေႃႈ။ ယႃႇပေထဵင်ၵၼ် ႁဝ်းလူဝ်ႇၵေႃႈလႆႈမႃးၵူၼ်းၸွႆႈၵၢၼ်ၵေႃႉၼိုင်ႈယဝ်ႉ ထုၵ်ႇလီယိၼ်းၸူမ်းႁပ်ႉတွၼ်ႈၶဝ်ၼႆ။ မႃးလႄႈ ၶဝ်ႈၵႂႃႇႁဵတ်းၵၢၼ်ယဝ်ႉ ပေႃးၼႆၵေႃႈ ၵၢၼ်ဢဝ်ၼႆႉ သုၵ်ႉသၵ်ႉၼမ်ၵျႃႉၼႆ။ ပေႃးၼႆၵေႃႈ သွင်ႇဢဝ်ၼႆၵေႃႈ သေ ၸင်ႇလႆႈတၼ်းမႃးတီႈပေႃႈလဵင်ႉၶဝ် ၸင်ႇမီးၽူႈယိင်းၵေႃႉၼိုင်ႈ မႃးၶုပ်ႉၵွမ်ႈၼွၼ်းဝႆႉ ၽၢႆႇၼႃႈမၼ်းၸၢႆးၼၼ်ႉ။ မိူဝ်ႈယၢမ်းၼင်ႇၼၼ်ၵူၺ်းၼင်ႇၵဝ်ႇ ၼၢင်းသိူဝ်းမၼ်းၵေႃႈ ၸင်ႇလႆႈၶဝ်ႈမႃးထိုင်တီႈၼႆႈသေ မႃးႁၼ်သႂ်ႇ မၼ်းၽူႈယိင်းၵေႃႉၼႆႉ ၶဝ်ႈမႃးၵိၼ်ၶဝ်ႈၸွမ်းပေႃႈလဵင်ႉယႂ်ႇၼႆဝႃႈၼၼ်။ မိူဝ်ႈယၢမ်းၼင်ႇၼၼ် ၸင်ႇမီးႁူဝ်ၼႃႈၵူၼ်းႁဵတ်းၵၢၼ်ၶဝ် ၼႅတ်ႈလႅၼ်ႈဢွၵ်ႇၶဝ်ႈမႃးၵမ်းလဵဝ်။ ၶႂၢင်းၽၢၼ်ဢိတ်းၼိုင်ႈၶႃႈ ပေႃႈလဵင်ႉယႂ်ႇ၊ တင်းသဵင်ႈတင်းမူတ်းၼႆႉ ပဵၼ်တၢင်းၽိတ်းၶႃႈၵူၺ်းၶႃႈၼႃႈ။ ယဝ်ႉၵေႃႈ ၸင်ႇလႆႈဢဵၵ်ႇလၢတ်ႈၽူႈယိင်းၵေႃႉၼႆႉ ႁဵတ်းၵၢၼ်မႃးၵႃႈႁိုဝ် ယင်းပႆႇႁူႉတူဝ်ၵွၼ်ႇႁႃႉၼႆ။ ၽႂ်လႂ်ၵေႃႈယဝ်ႉ တေမႃးၵိၼ်ၶဝ်ႈၸွမ်းပေႃႈလဵင်ႉယႂ်ႇၸိူင်ႉၼႆတႄႉ မၼ်းပဵၼ်ၵၢၼ်မၼ်းၵူၺ်း။ သမ်ႉပေႃးမေႃႁူႉၸၼ်ႉထၢၼ်ႈသေလႄႈ ဢွၵ်ႇၵႂႃႇယဝ်ႉလႃႈ။ ၶႂၢင်းၽၢၼ်ဢိတ်းၼိုင်ႈၶႃႈ ပေႃႈလဵင်ႉယႂ်ႇ ၶႃႈၽိတ်းၵႂႃႇယဝ်ႉ။ ပေႃႈလဵင်ႉၼႆႉၵေႃႈ ၸင်ႇလႆႈလိုပ်ႈၽူႈယိင်းၵေႃႉၼႆႉ ဢွၵ်ႇၵႂႃႇယူႇယဝ်ႉ။ ႁဝ်းႁဵတ်းၵၢၼ်မႃးၸွမ်းသူၶဝ်တင်း 3 ပီယဝ်ႉၼႃႇ၊ ပဵၼ်သင်လႄႈ သူလိုပ်ႈႁဝ်းဢွၵ်ႇၸိူင်ႉၼႆ ငၢႆႈငၢႆႈလႃႇၼႆ။ မၼ်းပဵၼ်ၵၢၼ်မၼ်းယဝ်ႉသူဢႃႈ။ တီႈၼၢင်းသိူဝ်းမၼ်း မႃးႁဵတ်းၵၢၼ်ဝၼ်းၼၼ်ႉ တင်းသုတ်းၵေႃႈ မႃးထူပ်းႁၼ်လွင်ႈၸိူင်ႉၼႆ ပဵၼ်ဢၼ်လွမ်လွမ်ၵူဝ်ဝႆႉၼင်ႇၵဝ်ႇ။ ယၢမ်းၼၼ်ႉ ၽူႈယိင်းၵေႃႉၼႆႉၵေႃႈ ၺႃးလိုပ်ႈဢွၵ်ႇၵၢၼ်ႁေယဝ်ႉ။ ၼၢင်းသိူဝ်းမၼ်း ဢၼ်တေပႆဢွၵ်ႇၵႂႃႇၸွမ်းၼၼ်ႉၵူၺ်းၼင်ႇၵဝ်ႇ။ ပေႃႈလဵင်ႉၵေႃႉၼႆႉၵေႃႈ ၸင်ႇလႆႈႁွင်ႉၼၢင်းသိူဝ်းမၼ်းၵိုတ်းဝႆႉသေ ၵႂႃႇတၢင်းလႂ်လႃႇ ၵိၼ်ၶဝ်ႈၸွမ်းႁဝ်းႁေတႃႇလႄႈ။ ဢေႃႈ ႁဝ်းၵိၼ်မႃးယဝ်ႉၶႃႈၼႃႇ။ ပေႃႈလဵင်ႉၼႆႉၵေႃႈ ၸင်ႇလၢတ်ႈဝႃႈ ၼႆႉပဵၼ်ၼႃႈၵၢၼ်သူၼႆႉ ဢၼ်တေလႆႈၵိၼ်ၶဝ်ႈၸွမ်းႁဝ်းၼႆႉ သူတေႁဵတ်းၼႆႉ ဢမ်ႇႁဵတ်း၊ ပေႃးဢမ်ႇႁဵတ်းၵေႃႈ ႁႃၼၼ်ႉလႃႇ ၽူႈယိင်းမိူဝ်ႈၵႆႈၼၼ်ႉ။ ၼင်ႇၼၼ် မိူဝ်ႈႁူဝ်ၼႃႈၵူၼ်းႁဵတ်းၵၢၼ်ၶဝ် ပႆဢွၵ်ႇမႃးၼၼ်ႉ ၵူၼ်းႁဵတ်းၵၢၼ်ၸိူဝ်းၼႆႉၵေႃႈ ဢွၼ်ၵၼ်လႅၼ်ႈမႃးထၢမ်ဝႃႈ ၵူၼ်းႁဵတ်းၵၢၼ်မႂ်ႇၼႆႉ ပဵၼ်ၽႂ်တႄႉၼၼ်ႉမႃး၊ ထိုင်တီႈလႆႈမႃးၼင်ႈၵိၼ်ၶဝ်ႈၸွမ်းပေႃႈလဵင်ႉယႂ်ႇႁဝ်းၸိူင်ႉၼႆ ၵမ်ႈတွၼ်ႈယဝ်ႉ ႁၼ်သေပွၵ်ႈၵဝ်။ သူတွင်းလႆႈႁိုဝ် မိူဝ်ႈတိုၵ်ႉၵေႃႇတင်ႈႁူင်းၵၢၼ်ၶိုၼ်ႈမႃးၼၼ်ႉ ပေႃႈလဵင်ႉယႂ်ႇႁဝ်းၵေႃႈ ၵိၼ်ၶဝ်ႈၸွမ်းပိူၼ်ႈၼႆႉ ႁၵ်ႉသၢမ်ဝၼ်းသၢမ်ၶိုၼ်းၼႆႉ သမ်ႉပေႃးဢမ်ႇၵိၼ်ၶဝ်ႈလႆႈၼႆၼၼ်ႉ။ သင်လႄႈ ၽူႈယိင်းၵေႃႉၼႆႉ ၵိၼ်ၶဝ်ႈၸွမ်းပေႃႈလဵင်ႉႁဝ်း သမ်ႉပေႃးဢမ်ႇမီးလွင်ႈဢီႈသင်ႁိုဝ်ၼေႃႈ လီဢၢမ်းၵႅမ်ႈမႂ်းၵေႃႈ။ ၼၼ်ႉတႄႉ ၵဝ်ၵေႃႈဢမ်ႇႁူႉ ၵဝ်ပေႃးသူၶႂ်ႈႁူႉ ၵႂႃႇထၢမ်မၼ်းၵူၺ်း သူႁဵဝ်ႈလႃႈ။ တေလီၼႆႉတႄႉ ႁဵတ်းၼႃႈၵၢၼ်ႁဝ်းၼႆႉတႄႉ တေလီဢိူဝ်ႈသူဝႃႈ။ ယၢမ်းၼၼ်ႉ ၽူႈၸၢႆးၵေႃႉၼႆႉ ဢွၼ်ၼၢင်းသိူဝ်းမၼ်း ဢွၵ်ႇမႃးၽၢႆႇၼွၵ်ႈသေ လၢတ်ႈတီႈၼၢင်းသိူဝ်းမၼ်းဝႃႈ ၵၢၼ်သူၼႆႉ မီးၶၢဝ်းယၢမ်းဢိတ်းၼိုင်ႈၵူၺ်း၊ ၵပ်းသိုပ်ႇလၢတ်ႈတေႃႇၵႂႃႇတင်းၸဝ်ႈၶွင်ႁူင်းၵၢၼ်ယႂ်ႇၼၼ်ႉၼႃႇ။ ၶွင်ႁူင်းၵၢၼ်ယႂ်ႇၼၼ်ႉၶႃႈ ထိုင်ၼၼ်ႉတႄႉၵေႃႈ ပဵၼ်ႁူင်းၵၢၼ်ၸၢႆးသိူဝ်းမၼ်းၼၼ်ႉၵူၺ်း။ ၼႆႉပဵၼ်ၼႃႈၵၢၼ်သူၼႆႉ ဢၼ်ၼႆႉ